ဢေႃႈ မႂ်ႇသုင်ၶႃႈ တႆးၵေႃႉၶဝ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ၵႂႃႇၵၢတ်ႇမႃးၼႆၶႃႈၼေႃႈ၊ လႆႈမႃးၼႆၶႃႈ၊ ၵႂႃႇၵၢတ်ႇမႃး လႆႈမႃးၼိူဝ်ႉ လႆႈမႃးၶဵတ်ႇၼႆႉ ၵူပ်းၼႆႉၼေႃႈ၊ သိုဝ်ႉၵူပ်းမႃး တေမႃးႁဵတ်းၵိၼ်ၼႆၶႃႈ။ ဢမ်ႇတွၼ်ႈယၢမ်ႈႁဵတ်းၵိၼ်သေပွၵ်ႈၼႆၶႃႈၼေႃႈ၊ ဢမ်ႇႁူႉဝႃႈ ၸွင်ႇမၼ်းတေဝၢၼ်ၼႆၶႃႈၼေႃႈ။ တႄႇဝႃႈ မိူဝ်ႈၵေႃႉလဵၵ်ႉလဵၵ်ႉတႄႉၵေႃႈ ပေႃးယၢမ်ႈႁဵတ်းလဵင်ႉယူႇၼႆၶႃႈၼေႃႈ၊ တႄႇဝႃႈ ဢမ်ႇယၢမ်ႈႁဵတ်းၵိၼ်ၵေႃႉလဵဝ်သေပွၵ်ႈ။ ယဝ်ႉၵေႃႈ ၵူၼ်းယိင်းၶႃႈၵေႃႈ ဢမ်ႇယၢမ်ႈၵိၼ် ၶဝ်တေမၵ်ႉ မၵ်ႉ ဢမ်ႇႁူႉၼႆၶႃႈၼေႃႈ။ ဝႃႈလႃႈၵေႃႈ ၶဝ်တေဢမ်ႇႁတ်းၵိၼ် ႁိုဝ် ဢမ်ႇႁူႉၼေႃႈ။ ၼႆၶႃႈ ပေႃးလၢတ်ႈၶဝ်ဢွၼ်တၢင်းဝႃႈ ပဵၼ်ၼိူဝ်ႉ ပဵၼ်ၵူပ်း ဢၼ်ၼႆႉတႄႉ ပဵၼ်ၶဵတ်ႇၼႆႉတႄႉ ၶဝ်တေ ထၢင်ႇတႄႉ တေဢမ်ႇႁတ်းၵိၼ်ၶႃႈၼေႃႈ။ ၼႆၶႃႈ ၶဵတ်ႇ ၼႆၶႃႈ သိုဝ်ႉမႃး 60 ဝၢတ်ႇ လႆႈလၢႆတူဝ်ၼႆႉ။ ဢူဝ်ႈ တူဝ်ယႂ်ႇၼႃႇၶႃႈ။ သွင် သီႇ ႁႃႈ လႆႈႁႃႈတူဝ်ၶႃႈ။ ဢူဝ်ႈ ၼႆၶႃႈ မႃးၶႃႈ ႁဵတ်းၵိၼ်ၸွမ်းၵၼ်။ ဢေႃႈၶႃႈ ၼႆၶႃႈ ၵူပ်းႁဝ်းၼႆၶႃႈ ၵူပ်းႁဝ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈၵေႃႈ ဢဝ်ၼင်မၼ်းဢွၵ်ႇသေ ၽၵ်းယဝ်ႉယဝ်ႉၼႆၶႃႈၼေႃႈ။ ပေႃးဢမ်ႇဢဝ်ၼင်မၼ်းဢွၵ်ႇ မၼ်းၵေႃႈ တူၺ်းဢမ်ႇပေႃးႁၢင်ႈလီၼႆၶႃႈၼေႃႈ။ မၼ်းတေမိူၼ်ၼၼ်ဝႆႉၼႆၶႃႈၼေႃႈ။ ဢၼ်ၼႆႉၵေႃႈ ဢဝ်ၼင်မၼ်းဢွၵ်ႇ ၶႅမ်ႉၼႆယဝ်ႉၼႆၶႃႈ။ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ်ၵိရိယႃႇ တီႈၶႃႈတေသႂ်ႇၼႆၶႃႈၼေႃႈ။ ၼႆၶႃႈ မီးၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၼႆၵေႃႈ ဢၢႆႈၵူပ်းၼႆႉၵေႃႈ ၶႃႈတေဢဝ်ၼင်မၼ်းဢွၵ်ႇသေ ဝႆႉယဝ်ႉၵေႃႈ ၶႃႈတေလႅၼ်ၵူၼ်းယိင်းဝႃႈ ပဵၼ်ၼိူဝ်ႉၵႆႇၼႆၶႃႈၼေႃႈ။ ပေႃးဝႃႈၼိူဝ်ႉၵူပ်းၼႆႉ မၼ်းတေဢမ်ႇၵိၼ်ၼႆၶႃႈၼေႃႈ၊ မၼ်းတေဢမ်ႇၶႂ်ႈၵိၼ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႃႈတေပႂ်ႉလႅၼ်မၼ်းတူၺ်းဝႃႈ ၸွင်ႇမၼ်းတေၵိၼ်၊ ဝႃႈမၼ်းၵိၼ်ယဝ်ႉယဝ်ႉ တေထၢမ်ဝႃႈ ၸွင်ႇမၼ်းဝၢၼ်ၼႆၶႃႈၼေႃႈ။ ဝႆႉယဝ်ႉၵေႃႈ ၸင်ႇၵွႆႈလၢတ်ႈၼႄမၼ်းၼႆၶႃႈၼေႃႈ ဝႃႈပဵၼ်ၼိူဝ်ႉၶဵတ်ႇ ဝႃႈပဵၼ်ၼိူဝ်ႉၵူပ်းၼႆၶႃႈၼေႃႈ။ သႂ်ႇၼမ်ႉမၼ်းၼႆၶႃႈၼေႃႈ။ ဢဝ်ၶူဝ်ႈမၢၵ်ႇၽိတ်ႉမၼ်းၵွၼ်ႇတႃႉ။ ဢိတ်း ၵေႃႈ ဢဝ်လူၺ်ႈ သႂ်ႇၶဵတ်ႇမၼ်းယဝ်ႉၼႆၶႃႈၼေႃႈ။ သႂ်ႇၵူပ်းမၼ်းၶႃႈယဝ်ႉၼႆ။ လႄႈၵေႃႈ လိုမ်းတၢင်ႇႁဝ်းၶိင်ၼႆၶႃႈၼေႃႈ၊ သႂ်ႇၶိင်ဢိတ်းၼိုင်ႈၶႃႈ။ လိုမ်းတၢင်ႇ လိုမ်း ယင်း ၶႃႈ။ ၼမ်ႉႁႅင်ႈၶႃႈ ၵၼ်မေႃမူၼ်ႈ ၶၢႆၶွင် ၵၼ်ၼမ်ႉတီႈၵူႈဝႆႉၵွၼ်ႇ ပေႃးမၼ်းသုၵ်း ပေႃးၼိူဝ်ႉမၼ်းသုၵ်း ၼမ်ႉဢူၵ်းၵွၼ်ႇ။ ၼႆႉၶႃႈ ၶဵင်ႇမႂ်ႇၼႆႉၶႃႈ။ ဢူဝ်ႈ ဢၢႆမၼ်းႁွမ်ၼႃႇယဝ်ႉၶႃႈ။ ၼႆႉၶႃႈၼႃႇ။ ၼႆႉၶႃႈ ဢုၼ်ႇဢုၼ်ႇႁွမ်ႁွမ် ၽွမ်ႉၵိၼ်ၼႆႉၶႃႈ။ ၼႆႉၶႃႈ ပဵၼ်ႁိုဝ်ၶႃႈ။ ၼႆႉၶႃႈ ၽွမ်ႉၵိၼ်ၼႆႉၶႃႈ။ ၼႆႉၶႃႈ ၼႃႈတႃမၼ်းၵေႃႈ တေပဵၼ်ၸိူင်ႉၼႆၼႆႉၶႃႈ။ ၵိၼ်ၵမ်းယႂ်ႇၼႃႇ မေႃႈ မီးသတုၵ်ႉၼႆႉတႄႉ မီးသတုၵ်ႉဢၼ်ၼႆႉ မေႃႈ ႁဝ်းၶႂ်ႈၵိၼ်ၼိူဝ်ႉလၢႆလၢႆ။ မၼ်းမီးၼိူဝ်ႉၵႆႇဝၢၼ်။ ၼိူဝ်ႉၵႆႇ။ ၶႃႈမႃး။ ဢဝ်ဝႆႉထႆႇလႄႈ။ ၵူႈၶူဝ်းပႃးပုတ်းၼေႃႈ ၸႂ်ႈမႆႈ။ ထႆႇမႃးၵႆႇ။ ဢူဝ်ႇၶေႇ ပဵၼ်ငၢႆႈ ပဵၼ်ငၢႆႈ။ ဢလွႆႇ။ ၵႆႇသီႇၽီ တင်းၵႆႇၸိူင်ႉၼႆ ဢၼ်လႂ်ၸွင်ႇၸဵမ်။ ဢၼ်ၼႆႉၸဵမ်ၵႂႃႇ ဢၼ်ၼႆႉၸဵမ်။ ၵႆႇၼႆႉၸဵမ်။ ဝၢၼ်ၼႆႉ ၵႆႇ တႄႉႁဝ်းၵႆႇပူၺ်ႇၼႆႉမႃး။ ဢိူဝ်ႈ ၵႆႇပူၺ်ႇ ၵႆႇသီႇၽီ သီႇၽီၼႆႉၼႃႇ။ ဢလွႆႇ။ ၸႂ်ႈလႆႈ ၸႂ်ႈလႆႈ ဝႃႈလႆႈ။ ဢူဝ်ႇၶေႇ တႆးၵေႃႉၶႃႈ မႃးၶႃႈ ၵိၼ်ၸွမ်းၵၼ်ၶႃႈၼႃႈၶႃႈ။ တေၵိၼ်ၵွၼ်ႇၼႆၶႃႈၼေႃႈ။ တႆးၵေႃႉၶဝ်ၵူႈၵေႃႉၶႃႈ မႃးၶႃႈ ၵိၼ်ၸွမ်းၵၼ်။ ဢဝ်ၶႃႈၼႃႈၶႃႈ ၼိူဝ်ႉၵႆႇႁဝ်းၵေႃႈ ၸဵမ်မိူဝ်ႈၶမ်ႈဝႃး ပဵၼ်မူတ်းၼႆဝႃႈ ၼိူဝ်ႉၵႆႇႁဝ်းၼႆႉ။ ဢၼ်ၼႆႉၵေႃႈ လၢတ်ႈယဝ်ႉၼႆၶႃႈၼေႃႈ ဝႃႈပဵၼ်ၼိူဝ်ႉၵူပ်ႇၼႆၶႃႈၼေႃႈ။ ယႃႇၸၢင်ႈလႆႈၵိၼ်ႁႃႉ ၵိၼ်တူၺ်း ယႃႇ ၵိၼ်တူၺ်း ၵိၼ်တူၺ်းၼႃႈ။ ၵေႃႈပႆႇယွမ်းၵိၼ်ယဝ်ႉၼႆႉ မႂ်းၶႂ်ႈဝႃႈလႆႈ တဵၵ်းဝႃႈဝၢၼ်ယူႇၼႆၶႃႈၼေႃႈ။ ပႆႇႁူႉဝႃႈပဵၼ်ၼိူဝ်ႉၶဵတ်ႇတႄႉ ၸႂ်ႈၵိၼ်ၵေႃႈဢမ်ႇၵိၼ်ယဝ်ႉၼႆၶႃႈၼေႃႈ။